ၵၼ် ၵၢၼ်သိုၵ်းၵၢၼ်မိူင်းၼႆႉၵေႃႈ ႁွၼ်ႉႁႅင်းဝႆႉ ၵူႈၽၢႆႇၵူႈတၢင်းၼႆၶႃႈၼေႃႈ။ သိုၵ်းတဢၢင်း TNLA ၶဝ်ၵေႃႈ ယိုတ်းလႆႈဝဵင်းသီႇပေႃႉၵႂႃႇယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ ၺွပ်းလႆႈပႃးတူဝ်လိပ်း သိုၵ်းမၢၼ်ႈလႄႈတင်းလုၵ်ႈမေးၶွင်မၢၼ်ႈၼႆၶႃႈၼေႃႈ။ ယဝ်ႉၵေႃႈ TNLA ၶဝ်ၵေႃႈ ၶိုၼ်းပွႆႇပၼ်ၶိုၼ်း လုၵ်ႈမေးၶွင်မၢၼ်ႈ ၵူၼ်းပၢၵ်ႇပၢႆၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢမ်ႇၸႂ်ႈငၢႆႈငၢႆႈၼႆၶႃႈ။ TNLA ၶဝ်ၵေႃႈ လႆႈဝႃႈ ၵတ်ႉၶႅၼ်ႇၶႃႈၼေႃႈ၊ ႁၢႆႉငၢၼ်ႁၢဝ်ႈႁၢၼ်တႄႉတႄႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူဝ်ႈၵူႈပွၵ်ႈၵူႈၽဝ်ႇပူၼ်ႉမႃးၼႆႉ ပိူၼ်ႈတေထၢင်ႇလဵၵ်ႉၶဝ်ၶႃႈၼေႃႈ၊ ပိူၼ်ႈတေထၢင်ႇလဵၵ်ႉၶဝ်ဝႃႈ ၵူၼ်းႁူၺ်ႈၵူၼ်းလွႆ ၵူၼ်းထိူၼ်ႇၵူၼ်းပႃႇ ၵူၼ်းဢမ်ႇႁူႉသင်ၼႆၶႃႈၼေႃႈ။ ၵူၺ်းၵႃႈ မိူဝ်ႈတၼ်းယၢမ်းဝၼ်းမိူဝ်ႈၼႆႉ ၶဝ်ၵေႃႈလႆႈၼႄၽီမႆႉလၢႆးမိုဝ်းၶဝ်ၵႂႃႇယဝ်ႉၼႆၶႃႈၼေႃႈ။ TNLA ၶဝ်သိမ်းလႆႈဝဵင်းၼမ်ႉၶမ်းၶႃႈၼေႃႈ၊ ဝဵင်းၵူတ်ႉၶၢႆၶႃႈၼေႃႈ၊ ဝဵင်းမိူင်းငေႃႉ၊ ဝဵင်းမိူင်းမိတ်ႈ၊ ဝဵင်းပၢင်လူင်ၶႃႈၼေႃႈ၊ ယဝ်ႉၵေႃႈ ဝဵင်းမိူင်းမူႉၶႃႈၼေႃႈ၊ ၼမ်ႉတူႈပၢင်ႁႆးၶႃႈၼေႃႈ၊ ဝဵင်းၵျွၵ်ႉမႄး၊ ဝဵင်းၼွင်ၶဵဝ်ၼႆၶႃႈၼေႃႈ၊ မီးပဵၼ် 11 12 ဝဵင်းယဝ်ႉၶႃႈယဝ်ႉၼေႃႈ။ ဝဵင်းသီႇပေႃႉ ဝဵင်းၵျွၵ်ႉမႄးၼႆၶႃႈၼေႃႈ၊ ပိူၼ်ႈၼႄၽီမႆႉလၢႆးမိုဝ်းၵႂႃႇယဝ်ႉၼႆၶႃႈၼေႃႈ။ ပိူၼ်ႈတိုၵ်ႉႁႃၵေႃႇတင်ႈတပ်ႉသိုၵ်းၶိုၼ်ႈမႃး မိူဝ်ႈပီ 2006 ၼႆၶႃႈၼေႃႈ။ 2016 ၵေႃႈလႆႈ 10 ပီၶႃႈၼေႃႈ၊ 17 18 19 20 21 22 23 24 တိုၵ်ႉႁႃၵေႃႇတင်ႈတပ်ႉသိုၵ်းၶိုၼ်ႈမႃးလႆႈ 18 ပီၼႆၶႃႈၼေႃႈ။ ပိူၼ်ႈၵေႃႈၼႄၽီမႆႉလၢႆးမိုဝ်းၵႂႃႇယဝ်ႉ၊ ပိူၼ်ႈၵေႃႈတိုၵ်းသိမ်းလႆႈဝဵင်းတင်းၼမ်တင်းလၢႆၼႆၶႃႈၼေႃႈ။ ယၵ်ႉၶႅင်ႇ AA ၶဝ်သမ်ႉၵေႃႇတင်ႈမႃး မိူဝ်ႈပီ 2009 ၼႆၶႃႈၼေႃႈ။ ၼႆႉၵေႃႈ ၶၢဝ်းတၢင်း 15 ပီၼႆၶႃႈၼေႃႈ။ ပိူၼ်ႈၵေႃႈ 70% ၼႆႉ ပိူၼ်ႈပေႃးယိုတ်းလႆႈၶိုၼ်းဝဵင်းယၵ်ႉၶႅင်ႇၶွင်ပိူၼ်ႈယဝ်ႉၼႆၶႃႈၼေႃႈ။ တပ်ႉသိုၵ်းၸိုင်ႈတႆးႁဝ်းၶႃႈၶႃႈၼေႃႈ၊ တပ်ႉသိုၵ်းပွတ်းႁွင်ႇလႄႈပွတ်းၸၢၼ်းႁဝ်းၶႃႈၵေႃႈ မိူၼ်ၵၼ်ၼႆၶႃႈၼေႃႈ။ ၵုမ်ႇၽိတ်းၵၼ် ၵုမ်ႇမေႃးၵၼ်ႁေလႄႈ ဢမ်ႇလႆႈဝႆႉၽူႈၶဵၼ်ႁဝ်းၼၼ်ႉ ပဵၼ်ပိူင်လူင်ၼႆၶႃႈၼေႃႈ။ ႁဝ်းၶႃႈဝႆႉ ႁဝ်းႁၢင်ႈၵၼ်ပဵၼ်ပိူင်လူင်ႁေၵေႃႈ ဝၢႆႇပၢၵ်ႇၵွင်ႈၸူးၵၼ်ၶိုၼ်းၼႆၶႃႈၼေႃႈ။ ၶၢဝ်းတၢင်း 60 ပီပၢႆၼႆၶႃႈၼေႃႈ။ ဝႅၵ်ႇၵွင်ႈလုၵ်ႉၽိုၼ်ႉၶိုၼ်ႈမႃး ႁဝ်းႁႃးတင်းသွင်ၽၢႆႇၵေႃႈ လႆႈတၢႆလႆႈႁၢႆလႆႈဝၢႆးလႆႈဝွတ်ႈမိူၼ်ၵၼ်ၼႆၶႃႈၼေႃႈ။ မိူဝ်ႈဢမ်ႇပႆႇႁိုင်သင်မႃးၼႆႉၼႆၶႃႈၼေႃႈ၊ မိူဝ်ႈဝၼ်းထီႉ 3 ထီႉ 4 ထီႉ 5 ၼႆၶႃႈၼေႃႈ၊ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၼႆၶႃႈၼေႃႈ၊ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၼႆၶႃႈၼေႃႈ၊ တၢင်းမိူင်းဢိၼ်ႇတူဝ်ႇၼီးသျႃး ပိူၼ်ႈၵေႃႈၽိတ်ႈမွၵ်ႇမႃး ႁႂ်ႈၵႂႃႇၶိုၼ်ႈပၢင်ၵုမ်ၼႆၶႃႈၼေႃႈ။ မၼ်းၸဝ်ႈၵေႃႈလႆႈၵႂႃႇၶိုၼ်ႈပၢင်ၵုမ်သေၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၼႂ်းမိူင်းမၢၼ်ႈၼႆႉၼႆ သၼ်ထႃႇမတိႁႃႈၶေႃႈ ၶေႃႈတူၵ်းလူင်းလႆႈၸႂ် ဢႃႇသီႇယၢၼ်ႇ 10 မိူင်းၶႃႈၼေႃႈ၊ ဢၼ်တုၵ်းယွၼ်းတီႈသိုၵ်းမၢၼ်ႈမိၼ်းဢွင်ႇလၢႆႇ ႁႂ်ႈႁဵတ်းၸွမ်းၼၼ်ႉၼႆ မိၼ်းဢွင်ႇလၢႆႇ ဢမ်ႇႁဵတ်းၸွမ်းသေၶေႃႈၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ပိူၼ်ႈၵေႃႈၶႂ်ႈႁူႉႁၼ်ဝႃႈ ပၼ်ႁႃတၢင်းၼႂ်းမၼ်းပဵၼ်ၸိူင်ႉႁိုဝ်တႄႉတႄႉ လူဝ်ႇလႆႈၵႄႈလိတ်ႈၸိူင်ႉႁိုဝ်တႄႉတႄႉၼႆၶႃႈၼေႃႈ။ ပိူၼ်ႈၵေႃႈ ယၢမ်ႈၽိတ်ႈမွၵ်ႇမိၼ်းဢွင်ႇလၢႆႇ ၵႂႃႇၶိုၼ်ႈပၢင်ၵုမ်ၵၼ် လၢႆပွၵ်ႈလၢႆၵမ်းယဝ်ႉၼင်ႇၵဝ်ႇ၊ ၵူၺ်းၵႃႈ ဢမ်ႇမီးၶၢဝ်ႇငၢဝ်းၶိုပ်ႈၼႃႈသင်ၶိုၼ်ႈမႃးၼႆၶႃႈၼေႃႈ။ ဢၼ်တီႈပိူၼ်ႈတုၵ်းယွၼ်းႁႃႈၶေႃႈၼၼ်ႉၵေႃႈ ဢမ်ႇႁဵတ်းၸွမ်းသေၶေႃႈၼႆၶႃႈၼေႃႈ။ ပီၼႆႉ လိူၼ်ၼႆႉၶႃႈၼေႃႈ၊ ဝၼ်းထီႉ 3 တေႃႇထိုင်ဝၼ်းထီႉ 5 လိူၼ်ထူၼ်ႈ 10 ၼႆႉၼႆၵေႃႈ တၢင်းဢိၼ်ႇတူဝ်ႇၼီးသျႃးၶဝ် ပိူၼ်ႈၵေႃႈမုင်ႈႁၼ် ၼႂ်းၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်းႁဝ်းၶႃႈၼႆႉ ဢၼ်တေမီးတီႈယုမ်ႇယမ်ၶႃႈၼေႃႈ၊ တီႈယုမ်ႇယမ်လႄႈ တီႈမေႃတူင်ႉၼိုင်ၵၢၼ်မိူင်းၵၢၼ်သိုၵ်းၼႆၶႃႈၼေႃႈ။ တေမီးၸုမ်း RCSS လႄႈတင်းၸုမ်းယၢင်းၽိူၵ်ႇ KNU ၶဝ်ၼႆၶႃႈၼေႃႈ။ ပိူၼ်ႈၵေႃႈလႆႈၽိတ်ႈမွၵ်ႇသွင်ၸုမ်းၼႆႉ ၵႂႃႇၶိုၼ်ႈႁွတ်ႈ ပၢင်ၵုမ်တီႈမိူင်းဢိၼ်ႇတူဝ်ႇၼီးသျႃးၼႆၶႃႈၼေႃႈ။ တႃႇတေၵႄႈလိတ်ႈၵႄႈၶႆၶွင်ပၼ်ႁႃတီႈၼႂ်းမိူင်းမၢၼ်ႈၼႆၶႃႈၼေႃႈ။ ၼႂ်းၵႃႈၶဝ်သွင်ၸုမ်းၼႆႉ ၸိုဝ်ႈသဵင်သမ်ႉလီဝႆႉၼႆၶႃႈၼေႃႈ။ ၸိုဝ်ႈသဵင်လီၼႆႉ ၸိူင်ႉႁိုဝ်လႃႇၼႆ ၶဝ်ၼႆႉ သၢၼ်ၶတ်းယႃႈမဝ်းၵမ်ၼႆၶႃႈၼေႃႈ၊ သွင်ၸုမ်းၼႆၶႃႈၼေႃႈ၊ KNU လႄႈတင်း RCSS ၶႃႈၼေႃႈ။ ၶဝ်ဢမ်ႇႁဵတ်းယႃႈမဝ်းၵမ် ယဝ်ႉၵေႃႈ ၶဝ်ဢမ်ႇႁဵတ်းၵၢၼ် ၶေႃးသႅၼ်ႇတိူဝ်ႇၶႃႈၼေႃႈ၊ လဵင်ႉဝႆႉၵႅင်ႉၶေႃးသႅၼ်ႇတိူဝ်ႇ ၶဝ်ဢမ်ႇ ႁဵတ်းၵၢၼ်ဢၼ်တီႈၽိတ်းၵူတ်ႇမၢႆၸိုင်ႈမိူင်းၼၼ်ႉၶႃႈၼႃႇ။ လႆႈဝႃႈၶဝ်ၼႆႉပဵၼ်သိုၵ်း ဢၼ်တီႈဝႃႈၽိူၵ်ႇၸိုၼ်ႈၶၢဝ်သႂ်ၼႆၶႃႈၼေႃႈ။ ယဝ်ႉၵေႃႈ မေႃဢုပ်ႇၵၢၼ်မိူင်းၶႃႈၼေႃႈ၊ မေႃၵႄႈလိတ်ႈၵၢၼ်မိူင်း ၸိူင်ႉၼႆလႄႈ ပိူၼ်ႈၵေႃႈ ၸင်ႇလႆႈၽိတ်းမွၵ်ႇၵႂႃႇၼႆၶႃႈၼေႃႈ။ ၵူၺ်းၵႃႈ ၶဝ်ၸဝ်ႈလႆႈဢွၵ်ႇၵႂႃႇယဝ်ႉၼႆ မီးၵူၼ်းမၢင်ၵေႃႉမၢင်ၵူၼ်း သမ်ႉပေႃးၶႂ်ႈမႅၼ်ႈၸႂ်ၶႃႈၼေႃႈ၊ ဢွၵ်ႇမႃးဝႃႈၶႃႈၼေႃႈ၊ ဢွၵ်ႇမႃးထတ်းသၢင် ၸဝ်ႈယွတ်ႈသိုၵ်းၵႂႃႇၼႆႉ မၼ်းၸႂ်ႈဝႃႈ တၢင်တူဝ်ၵူၼ်းမိူင်းတင်းသဵင်ႈသေၵႂႃႇၼႆဝႃႈ၊ တၢင်တူဝ်ၼႂ်းၼၢမ်း RCSS သေၵႂႃႇၵူၺ်းၼႆဝႃႈၼႃႇ။ ႁဝ်းၶႃႈတႄႉၵေႃႈ မွပ်ႈဢၢပ်ႈပၼ် ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၵႂႃႇတၢင်းႁဝ်းၶႃႈၶႃႈၼႃႇ၊ ႁဝ်းၶႃႈၵူၼ်းမိူင်းတႄႉ။ ၵူၺ်းၵႃႈ ၵူၼ်းဢၼ်တီႈဢမ်ႇယွမ်းႁပ်ႉ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း မၢင်ၵေႃႉၶႃႈၼေႃႈ မၼ်းသမ်ႉပေႃးႁၼ်လီၶႃႈၼေႃႈ။ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၶဝ် ၵႂႃႇလူင်းလၢႆးမိုဝ်း NCA ၸိူင်ႉၼႆဝႃႈ မၼ်းၸႂ်ႈၵႂႃႇတၢင်တူဝ်ၵူၼ်းမိူင်းတႆးတင်းသဵင်ႈ၊ မၼ်းၵႂႃႇတၢင်တူဝ်တပ်ႉသိုၵ်းၶွင် RCSS ၵူၺ်းၼႆဝႃႈ။ ပွၵ်ႈၼႆႉ ပေႃးၶၢမ်ႈၶူဝ်မႄႈသၢႆၵႂႃႇယဝ်ႉ တိုၵ်ႉႁႃထူဝ်းမႃးႁႃၸဝ်ႈၵၼ်းၸဵတ်းယူႇ ၸွင်ႇတေလီၵႂႃႇ ဢမ်ႇလီၵႂႃႇ။ ၸဝ်ႈၵၼ်းၸဵတ်းၵေႃႈဝႃႈ ပေႃးၶၢမ်ႈၶူဝ်ၵႂႃႇပုၼ်ႉယဝ်ႉၼႆ ၵႂႃႇၵေႃႈၵႂႃႇလႄႈၼႆ ဢဝ်ဢပျတ်ႈတၢင်းၽိတ်းဢၼ်ၼႆႉ မႃးသႂ်ႇလၢႆးပၢႆႉသီပၼ် ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၵႂႃႇၶႃႈၼႃႇ။ ၵူၺ်းၵႃႈ ပေႃးဝႃႈတေၵႂႃႇထၢမ်တူၺ်း ၸဝ်ႈၵၼ်းၸဵတ်း ၸွင်ႇၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း လႆႈထူဝ်းမႃးႁႃႉၼႆ ၸဝ်ႈၵၼ်းၸဵတ်းဝႃႈ မီးမိူင်းၵူၼ်းဢဝ်ၶႃႈၼႃႇ၊ မၼ်းၸၢင်ႈၵႂႃႇထၢမ်ၵႃႈလႂ်ဢဝ်ၶႃႈၼႃႇ။ မၢင်ၵေႃႉၼႆႉ မၼ်ႇသႆႈၶႃႈၼေႃႈ၊ ၵႂၼ်းၾႆးၶဝ် ပေႃးလႆႈဢွၵ်ႇတၢင်းတႃတၢင်းႁူဢဝ်ၶႃႈယူႇၼႃႇ။ ပေႃးႁၼ်ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၶဝ် လႆႈလီလႆႈပဵၼ်ၶႃႈၼေႃႈ၊ မၼ်းမႅၼ်ႈလူမ်းမၼ်းၶႃႈၼေႃႈ၊ မၼ်းမၼ်ႇသႆႈ ၵႂၼ်းၾႆးပေႃးဢွၵ်ႇတၢင်းႁူတၢင်းတႃ ယဝ်ႉၶႃႈယူႇၼေႃႈ။ ပေႃးႁၼ်ပိူၼ်ႈတုၵ်ႉၶၶၢၼ်ၵိၼ်းယၢပ်ႇၽိုတ်ႇ ၼၼ်ႉတႄႉ မၼ်းႁၢမ်ႈၸူမ်းၼႆၶႃႈၼႃႇ၊ မၼ်းႁၢမ်ႈၸူမ်း။ ပေႃးဝႃႈမၼ်းၶႂ်ႈတပ်ႉသိုၵ်း RCSS ၼႆႉၵွႆၶႃႈၼႃႇ၊ မၼ်းၶႂ်ႈတပ်ႉသိုၵ်း RCSS ၵွႆ။ မၼ်းသမ်ႉဝႃႈ ပၼ်ႁႅင်းပွတ်းႁွင်ႇသေတႃႉၼႆၵေႃႈ ပွတ်းႁွင်ႇႁၢမ်ႈပဵၼ်ၵႆႇယူႇၼႂ်းသွင်းၵူၺ်းၶႃႈၼႃႇ။ ပိူၼ်ႈၶႂ်ႈငႅၼ်းၶေႃးမၼ်း မိူဝ်ႈလႂ်ၵေႃႈငႅၼ်းၼၼ်ႉၶႃႈ။ တပ်ႉသိုၵ်းပွတ်းႁွင်ႇ SSPP တႄႉ မိူၼ်ၸိူင်ႉၼင်ႇ ၵႆႇယူႇၼႂ်းၵူၺ်ၼႂ်းသွင်းၼၼ်ႉၵူၺ်းၶႃႈ။ ၶႂ်ႈထိူဝ်ၵိၼ်ၶေႃးမိူဝ်ႈလႂ်ၵေႃႈလႆႈၼၼ်ႉၶႃႈၼႃႇ။ ဢဝ်ၶူႈလင်ပိူၼ်ႈထူၺ်ႈၸႂ်ၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၵွင်ႈၵၢင်ႇလၢၵ်ႈၼၢၵ်ႈၵေႃႈ ၵႂႃႇသိုဝ်ႉမႃးတီႈပိူၼ်ႈ၊ ပေႃးပိူၼ်ႈၶၢႆပၼ်ၵေႃႈ မီးၵွင်ႈလႂ်လႆႈယိပ်းဢဝ်ၶႃႈၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ။ ၵမ်းၼႆႉ ၼႂ်းၸဵတ်းၸုမ်းပွတ်းႁွင်ႇၼႆႉၶႃႈ ဢၼ်ထူၺ်ႈၸႂ်ပၼ်ၶဝ်ၼႆႉၶႃႈ ဢဝ်ၶူႈလင်ၶႄႇသေထူၺ်ႈၸႂ်ၶႃႈၼႃႇ။ ပေႃးၶႄႇပိၵ်ႉပဵၼ်ႁူးၶူႈလင် ၶဝ်ၵေႃႈဢမ်ႇၸၢင်ႈထူၺ်ႈၸႂ်ယဝ်ႉ။ ပေႃးၶႄႇၶဝ်ဝႃႈ ႁဝ်းတေပိၵ်ႉပႅတ်ႈလၢၼ်ႇ လႅၼ်လိၼ်ၸိုင်ႈမိူင်းၶႄႇယဝ်ႉ၊ ဢမ်ႇပၼ်ၵုၼ်ႇၵႃႉတၢင်းၶၢႆ ၵူႈၸိူဝ်ႉၵူႈမဵဝ်း ၶဝ်ႈၼႂ်းမိူင်းႁဝ်းယဝ်ႉ၊ ဢၼ်ၶူဝ်းၶွင်ၼႂ်းမိူင်းႁဝ်းၵေႃႈ ဢမ်ႇပၼ်ဢွၵ်ႇၵႂႃႇၼႂ်းမိူင်းသူယဝ်ႉၼႆ ပေႃးၶႄႇဝႃႈၼႆတႄႉ ၸဵတ်းၸုမ်းပွတ်းႁွင်ႇၼႆႉ မိူၼ်တင်းတဵၵ်းႁူဝ်ၸူမ်ၼမ်ႉ ၵႅၼ်ႇၼမ်ႉသေတၢႆဢႃႉၶႃႈၼေႃႈ။ ႁူးထူၺ်ႈၸႂ်မၼ်းၼႆႉ မီးတီႈမိူင်းၶႄႇၵူၺ်းၶႃႈ။ ၵူၺ်းၵႃႈ ၶၢင်ၼႆႉ လႅပ်ႈတဵမ်ပၢင်းယူႇၶႃႈၼႃႇ။ ၶၢင်ၼႆႉ ပေႃးၶႄႇပိၵ်ႉႁူးၶူႈလင်မၼ်းၼႆ မၼ်းၼမ်တေႃႇတွင်းၵႂႃႇတၢင်းတူၵ်းပုၼ်ႉၶႃႈၼႃႇၼေႃႈ၊ ၵႂႃႇတၢင်းမိူင်းဢမေႇရိၵၢၼ်ႇပုၼ်ႉၶႃႈၼႃႇ ၶၢင်ၼႆႉ။ ၵွပ်ႈပိူဝ်ႈဝႃႈ ပီႈၼွင်ႉၶၢင်ၶဝ် ၸိူဝ်းၼၼ်ႉၵေႃႈ မီးမိူင်းဢမေႇရိၵၢၼ်ႇၵေႃႈ မီးၼမ်ၼႃႇၶႃႈၼႃႇၼေႃႈ။ ပိူၼ်ႈမီးလၢႆမူႇလၢႆၸုမ်းလၢႆဢွင်ႈၵွၼ်းႁေလႄႈ ယွၼ်းတၢင်းၸွႆႈထႅမ် တၢင်းမိူင်းတႃဝၼ်းတူၵ်း ၸွႆႈထႅမ်မႃးၵေႃႈမီးၶႃႈၼေႃႈ။ ၵူၺ်းၵႃႈ မိူၼ်ၸိူင်ႉၼင်ႇ ႁူၵ်းၸုမ်းပွတ်းႁွင်ႇၼႆႉၶႃႈၼေႃႈ၊ ၼႂ်းႁူၵ်းၸုမ်းပွတ်းႁွင်ႇၼႆႉတႄႉ ပၢၵ်ႇႁူးၶူႈလင်ၶဝ် မီးတီႈမိူင်းၶႄႇၶႃႈၼႃႇၼေႃႈ။ ပေႃးၶႄႇပိၵ်ႉပႅတ်ႈလၢၼ်ႇယဝ်ႉၼႆၵေႃႈ ၵႅၼ်ႇၼမ်ႉႁေတၢႆႁင်းၵူၺ်းၶဝ်ၶႃႈ။ မၼ်းပဵၼ်ၸိူင်ႉၼႆ။ ပၢၵ်ႇႁူးၶူႈလင်ၶွင်ဝၢၼ်ႈႁႆး မီးတၢင်းပၢင်သၢင်းၼၼ်ႉၶႃႈၼႃႇ။ ပေႃးပၢင်သၢင်းပိၵ်ႉပႅတ်ႈႁူးၶူႈလင်ၶဝ် ၵႂႃႇယဝ်ႉၶႃႈ။ ပၢၵ်ႇႁူးၶူႈလင်ပၢင်သၢင်းဢႃႉ မီးတီႈမိူင်းၶႄႇ မီးတီႈၽၵ်းတူၶႄႇၼႃႇ။ ပေႃးၶႄႇပိၵ်ႉပႅတ်ႈၵေႃႈ ၵႂႃႇယဝ်ႉ။ ၵူဝ်းၵၢင်ႉၶဝ်ၸိူဝ်းၼႆႉၶႃႈၼေႃႈ၊ မိူင်းလႃးၶဝ်ၸိူဝ်းၼႆႉ ပေႃးၶႄႇပိၵ်ႉပႅတ်ႈၽၵ်းတူႁူးၶူႈလင်ၶဝ်ၵေႃႈ တၢႆၶႃႈၼႃႇ။ လႄႈမၼ်းပဵၼ်ၸိူင်ႉၼႆၼေႃႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈၼေႃႈ။